မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ် တီႈႁူင်းပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉ ပီႈၼွင်ႉႁဝ်းတေလႆႈငိၼ်းထွမ်ႇ ၼႂ်းၸႄႈဝဵင်းၵျွၵ်ႉမႄးၼႆႉ ၵူၼ်းပၢႆႈၽေးဢွၼ်ပွၵ်ႈၶိုၼ်းႁိူၼ်းသေတႃႉ သိုၵ်းမၢၼ်ႈသမ်ႉၵူတ်ႇထတ်းႁၢဝ်ႈႁႅင်းလႄႈ ၵူၼ်းၼုမ်ႇၸၢႆးၵမ်ႈၽွင်ႈ ပႆႇႁတ်းပွၵ်ႈၶိုၼ်းႁိူၼ်း။ တီႈလႅၼ်လိၼ်တႆးထႆး ဝဵင်းတႃႈၶီႈလဵၵ်းၼႆႉ ၽူႈလၵ်ႉၸၵ်ႉၶုတ်းလိူင်ၼမ်မႃး ၵူႈမိုဝ်ႉၵူႈဝၼ်း။ ၵူၼ်းလႄႇၽွင်းၵၢင်ၶမ်ႈၵၢင်ၶိုၼ်း ၵူၼ်းမိူင်းယင်းၺႃးယိုဝ်း ထိုင်တီႈလႆႈလူႉတၢႆ။ ၸွမ်းသဵၼ်ႈတၢင်းမိူင်းတႆးပွတ်းႁွင်ႇၼႆႉ ပဵၼ်ပၢင်တိုၵ်းဝႆႉလၢႆတီႈလႄႈ ၵူၼ်းမိူင်းဢွၼ်မႃးၸႂ်ႉသဵၼ်ႈတၢင်းလႃႈသဵဝ်ႈ မိူင်းၽိုင် တူၼ်ႈတီး ႁဵတ်းႁႂ်ႈသဵၼ်ႈတၢင်းလူႉၵွႆၼမ်။ ဢဝ်လွင်ႈၸိူဝ်းၼႆႉသေ တေမႃးႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ယၢမ်းလဵဝ် ၼႂ်းၸႄႈဝဵင်းၵျွၵ်ႉမႄးၼႆႉ ပၢင်တိုၵ်းယဵၼ်ဝႆႉလႄႈ ၵူၼ်းပၢႆႈၽေးသိုၵ်း ဢွၼ်ပွၵ်ႈၶိုၼ်းႁိူၼ်းယေး။ ၵူၺ်းၵႃႈ သိုၵ်းမၢၼ်ႈသမ်ႉ ၵူတ်ႇထတ်းႁၢဝ်ႈႁႅင်းလႄႈ ၵူၼ်းၼုမ်ႇၸၢႆးၵမ်ႈၽွင်ႈ ပႆႇႁတ်းပွၵ်ႈၶိုၼ်းႁိူၼ်းၼႆၶႃႈ။ ၼၼ်ႉၸိုင် ဢၼ်မီးတင်းပုင်ႇဝူဝ်း ႁၢႆးၵုၺ် ၼမ်ႉႁၢင်ႈၶိူင်ႈ ၸိူဝ်းၼႆႉၵေႃႈ မၼ်းပဵၼ်သၢႆယူႇတၢင်းထုင်ႉၼွင်ပိင်ၼၼ်ႉၶႃႈၼေႃႈ။ ၸိူဝ်းၼႆႉ ၵမ်ႈၼမ်တႄႉၵေႃႈ ပဵၼ်သၢႆတၢင်းထုင်ႉၼွင်ပိင်ၵေႃႈ ၼႆႉၵေႃႈ ဢွၼ်ၵၼ်မိူဝ်းယဝ်ႉၵွၼ်ႇၶႃႈဝႃႈ။ တေႃႇထိုင်ၵႃႈၼႆႉၼႃႇ တေႃႇထိုင်မိူဝ်ႈဝႃးမိူဝ်ႈၼႆႉ ၸိူဝ်းၼႆႉ ဝႃႈဢွၼ်ၵၼ်မိူဝ်းၶႃႈ။ မၼ်းဝႃႈမိူဝ်းၵမ်းလဵဝ် ဢမ်ႇၸႂ်ႈၼၼ်ႉၶႃႈၼေႃႈ။ ၶဝ်မိူဝ်းၼႆႉ တေမီး 3 ဝၼ်း 4 ဝၼ်း ၸိူဝ်းၼႆႉၶႃႈဝႃႈ။ ၵူၼ်းၼုမ်ႇမၢင်ၸိူဝ်းၼႆႉၵေႃႈ ပႆႇႁတ်းမိူဝ်း ၵေႃႈပႆႇလွတ်ႈၽေးၼၼ်ႉၼေႃႈ။ ၵူၼ်းၼုမ်ႇမၼ်းပဵၼ်တႄႉ ၵူၼ်းၸၢႆးၸၢႆးၼႆႉ မၢင်ၸိူဝ်းတႄႉ ပႆႇႁတ်းမိူဝ်းၵေႃႈမီးယူႇၶႃႈ။ ပေႃးပဵၼ်ၵူၼ်းၼုမ်ႇၵေႃႈ မၼ်းၵၢၼ်ၸတ်းသဵတ်းၼႆႉၵေႃႈ မၼ်းတေၶႂ်ႈၸၢင်ႈႁၢဝ်ႈႁႅင်းလႃးလႃးၼၼ်ႉ တၢၼ်ႇတၢၼ်ႇၼၼ်ႉၼႃႇၼေႃႈ။ ၽွင်းပၢင်တိုၵ်းၼၼ်ႉ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်း ၸႂ်ႉၵွင်ႈလူင်ပွႆႇမၢၵ်ႇသႂ်ႇ ၸွမ်းဝၢၼ်ႈၸွမ်းသူၼ်ၵူၺ်းဢမ်ႇၵႃး ဢဝ်ၾႆးၽဝ်ႁိူၼ်းယေးၵူၼ်းမိူင်းပႃးလႄႈ ၵူၼ်းပၢႆႈၽေးဢၼ်ပွၵ်ႈၶိုၼ်းႁိူၼ်းၶဝ် ဢွၼ်ထူပ်းတၢင်းယၢပ်ႇ တီႈယူႇတၼ်းသဝ်းၸိူဝ်းၼႆႉၼႆၶႃႈ။ လေႃးလေႃးသေလႄႈ မိူဝ်ႈတိုၵ်ႉသေၸၢမ်းမိူဝ်ႈၼႆႉ တေယၢပ်ႇၵူႈၶႃႈဝႃႈ မၼ်းလွင်ႈၵိၼ်လွင်ႈယဝ်ႉ တိုၵ်ႉတေယၢပ်ႇဢႃႈ။ လိူဝ်သေၼၼ်ႉႁႃႉ ဢၼ်ပဵၼ် ဢၼ်ၺႃးၾႆးမႆႈႁႃႉ ၺႃးမၢၵ်ႇႁႃႉ ဝႃႈၸႃႉဝႃႈသေၼႆၵေႃႈ ၵေႃႈလႆႈမိူဝ်းပိုင်ႈယူႇႁိူၼ်းပီႈႁိူၼ်းၼွင်ႉသေၵေႃႈ ယူႇဝႆႉထႃႈၸိူင်ႉၼၼ်ၼၼ်ႉၶႃႈၼေႃႈ။ ႁဝ်းတၢင်းထုင်ႉၼွင်ပိင်ၼႆႉၵေႃႈ ပွၵ်ႈႁိူၼ်းယဝ်ႉသေတႃႉၵေႃႈ ၵူဝ်ဝႃႈၵႃႈႁိူၼ်းၼႆႉ မၼ်းထုၵ်ႇယႃႉလူႉလႅဝ်မူတ်းယဝ်ႉလႄႈ ၸဵမ်ၶဝ်ႈသၢၼ် ၼမ်ႉမီႇၼမ်ႉမၼ်း မၼ်းၵေႃႈဢမ်ႇၵိုတ်းသင်လႄႈၼႆႉ ၸိူင်ႉၸုမ်း ပရႃႉႁိတ ၸုမ်းၵၼ်ႇၼႆႉလႄႈ ၶဝ်ၼွင်ပိင်ၼႆႉၵေႃႈ တိုၵ်ႉဢွၼ်ၵၼ်လူႇၶၢမ်ႇၶဝ်ႈသၢၼ်ၼႆႉၵေႃႈ တိုၵ်ႉလူင်းၸွႆႈထႅမ်ၼိုင်ႈႁိူၼ်းလႂ် ႁဝ်းပီႈၸိူင်ႉၼၼ်ၵေႃႈ တိုၵ်ႉမီးၶႃႈၼႆႉ။ ထႅင်ႈလွင်ႈၼိုင်ႈ ၵူၼ်းမိူင်းၸိူဝ်းပၢႆႈသွၼ်ႈဝႆႉတီႈဝဵင်းလႃႈသဵဝ်ႈၸိူဝ်းၼႆႉၵေႃႈ တိုၵ်ႉမီးလွင်ႈယၢပ်ႇ တႃႇပွၵ်ႈၶိုၼ်းႁိူၼ်း ယွၼ်ႉဝႃႈ ၸွမ်းသဵၼ်ႈတႃႈသၢႆတၢင်းၸိူဝ်းၼႆႉ ပၢင်တိုၵ်းသိုပ်ႇပဵၼ်ဝႆႉယူႇ။ မၢင်ပိုၼ်ႉတီႈၵေႃႈ တိုၵ်ႉမီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉမိူၼ်ၵၼ်ၼႆၶႃႈ။ ၵိၼ်လွင်ႈယမ်ႉၵေႃႈ ယၢပ်ႇၽိုတ်ႇဢိူဝ်ႈၼေႃႈ ၼေႃႈ။ ပီႈၼွင်ႉၵျွၵ်ႉမႄးၼွင်ပိင်ၵေႃႈ ပေႃးၵႆႈမီး 2 လိူၼ်ပၢႆ 2 လိူၼ်တႅမ်ႇမႃးလႄႈၼေႃႈ။ ဢၼ်လိူဝ်သိင်ႇတီႈၸမ်တီႈၵႆၵေႃႈ ပိူၼ်ႈၵေႃႈသမ်ႉၶိုၼ်းမွႆးၵႂႃႇသဵင်ႈဢၼ်ၼႃႇ လူႇမႃးၵေႃႈ မၼ်းၵေႃႈၼမ်ဢၼ်ၼႃႇၼေႃႈ ၼေႃႈ။ ဢၼ်ယၢပ်ႇယဵၼ်းၼႃႇၼႆႉ တီႈယူႇၼႆႉ ႁဝ်းယၢပ်ႇယဵၼ်းၼႃႇၼႆႉၼႃႇ လႆႈႁႃၸွမ်းၵမ်ႇမႃႇယုင်ႇဢွၼ်ႇႁေ လွင်ႈၶၢတ်ႈၶၼ်ႁိူၼ်းပိူၼ်ႈၸိူဝ်းၼႆႉႁေ ၵႂႃႇယွၼ်းဝႆႉၸိူဝ်းၼၼ်ႉၼၼ်ႉၼႃႇ။ ဢၼ်ပဵၼ်ၼမ်ႉတူႈၼႆႉၵူၺ်းၼႆႉ မီးႁဵင်ပၢႆယဝ်ႉၼွင်ႉ မီးႁဵင်ပၢႆယဝ်ႉၼေႃႈ။ ပီႈၼွင်ႉၵျွၵ်ႉမႄးၼွင်ပိင်ၵေႃႈ သမ်ႉမီးႁဵင်ပၢႆၼႆႉ ၼႂ်းလႃႈသူႈၼႆႉ မီးၵႂႃႇ 2000 ပၢႆ 3000 ၸမ်ၸမ်ယဝ်ႉၼႆႉ။ ၵွပ်ႈပိူဝ်ႈသင်ၼႆ ပေႃးဝႃႈသီႇပေႃႉဢမ်ႇပႆႇယဝ်ႉႁေ မိူဝ်းၼႆႉ ႁဝ်းတေလႆႈမိူဝ်းတင်းၼမ်ႉလၢၼ်ႈ မိူဝ်းၶၢမ်ႈတႃႈလူင် မၼ်းႁႅင်းတၢင်းယၢပ်ႇၼႄႇၼႆၵႃႈ။ ဝဵင်းၵျွၵ်ႉမႄး ဢၼ်ၸုမ်းသိုၵ်းတဢၢင်း TNLA ၵုမ်းၵမ်ဝႆႉၼႆႉ တႄႇဢဝ်ႁၢင်လိူၼ်ဢေႃးၵၢတ်ႉ ပီ 2025 ၼႆႉမႃး သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇ ဢမ်ႇထၢတ်ႇဢမ်ႇဝၢႆးလႄႈ လႆႈပဵၼ်ပၢင်တိုၵ်းၵၼ် ၶၢဝ်းတၢင်းႁိုင်လိူၼ်ပၢႆသေ မိူဝ်ႈႁူဝ်လိူၼ်ဢွၵ်ႇထူဝ်ႇပႃႇၼႆႉသမ်ႉ သိုၵ်းမၢၼ်ႈပိုၼ်ၽၢဝ်ႇ ယိုတ်းသိမ်းလႆႈၶိုၼ်း ၼႂ်းဝဵင်းၵျွၵ်ႉမႄးယဝ်ႉၼႆၶႃႈ။ ယၢမ်းလဵဝ် ၵူၼ်းမိူင်းပိုၼ်ႉတီႈၶဝ် ဢွၼ်ၵၼ်ပွၵ်ႈၶိုၼ်းႁိူၼ်းသေတႃႉ တိုၵ်ႉထူပ်းတၢင်းယၢပ်ႇ လွင်ႈၶဝ်ႈၼမ်ႉတၢင်းၵိၼ်လႄႈ ႁိူၼ်းယေးတီႈယူႇၵူၺ်းဢမ်ႇၵႃး သိုၵ်းမၢၼ်ႈသမ်ႉ ဢမ်ႇၵဵပ်းၽဵဝ်ႈပၼ်ၶိုၼ်း မၢၵ်ႇမိုဝ်းၸိုၼ်းယၢမ်းၸိူဝ်းၼၼ်ႉလႄႈ မိူဝ်ႈဝၼ်းထီႉ 10 လိူၼ်ဢွၵ်ႇထူဝ်ႇပႃႇၼႆႉ ၼၢင်းယိင်းဢႃႇယု 40 ပၢႆ ပဵၼ်ၵူၼ်းၼႂ်းပိုၼ်ႉတီႈဝၢၼ်ႈၼွင်ပဵတ်း ၸႄႈဝဵင်းၵျွၵ်ႉမႄး ယဵပ်ႇၺႃးမၢၵ်ႇမႅင်း ၽွင်းတိုၵ်ႉဝၢၼ်ႇၸိူဝ်ႉၽၵ်းၵၢတ်ႇ တီႈၼႂ်းသူၼ်လႄႈ လႆႈလူႉသုမ်းတိၼ်ၶွၼ်ႇၼိုင်ႈ။ ယွၼ်ႉၼၼ် ၵူၼ်းမိူင်းပိုၼ်ႉတီႈၶဝ် တိုၵ်ႉဢွၼ်ၵၼ်မႆႈၸႂ် လွင်ႈၽေးၶဵၼ်မၢၵ်ႇမႅင်းၸိူဝ်းၼႆႉထႅင်ႈၼႆၶႃႈ။ ဝဵင်းဢၼ်ၸုမ်းသိုၵ်းတဢၢင်း TNLA ၵုမ်းၵမ်ဝႆႉၸိူဝ်းၼၼ်ႉ ၺႃးသိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇထပ်းၵၼ်ဢမ်ႇထၢတ်ႇလႄႈ ၼႂ်းလိူၼ်ဢွၵ်ႇထူဝ်ႇပႃႇၼႆႉၵူၺ်း မီးၵူၼ်းလူႉတၢႆ 28 ၵေႃႉ မၢတ်ႇၸဵပ်း 33 ၵေႃႉ ၼႂ်းၼၼ်ႉပႃးၼၢင်းယိင်းလႄႈလုၵ်ႈဢွၼ်ႇၼႆၶႃႈ။ ဢမ်ႇမီးပၢင်တိုၵ်းသင်သေ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်းမႃးပွႆႇမၢၵ်ႇ ဢၼ်မီးၼမ်ႉၼၵ်း 250 ပွင်ႇ သၢမ်လုၵ်ႈ မၢၵ်ႇလူင်တူၵ်းသႂ်ႇတီႈဝၢၼ်ႈဝႄးပွင်း ၸႄႈဝဵင်းမိူင်းမိတ်ႈလႄႈ ၼႂ်းဝၼ်းထီႉ 9 လိူၼ်ဢွၵ်ႇထူဝ်ႇပႃႇၼႆႉၵူၺ်း လုၵ်ႈဢွၼ်ႇသွင်ၵေႃႉ ႁူမ်ႈပႃးတင်းၵူၼ်းမိူင်းပိုၼ်ႉတီႈ လူႉတၢႆၸဵတ်းၵေႃႉ မၢတ်ႇၸဵပ်းပႅတ်ႇၵေႃႉ ႁိူၼ်းယေးလူႉၵွႆ ဢမ်ႇယွမ်း 10 လင်ၼႆ ၸုမ်းသိုၵ်းတဢၢင်း TNLA ပိုၼ်ၽၢဝ်ႇဝႆႉၶႃႈဢေႃႈ။ ၼႂ်းဝၼ်းထီႉ 8 လိူၼ်ဢွၵ်ႇထူဝ်ႇပႃႇၼႆႉၵေႃႈ တီႈလုမ်းပလိၵ်ႈပွၵ်ႉလူင် ဝဵင်းမိူင်းငေႃႉၼႆႉ ၺႃးမၢၵ်ႇလူင် 250 ပွင်ႇသွင်လုၵ်ႈ၊ တီႈပွၵ်ႉၵၢတ်ႇသွင်လုၵ်ႈ၊ တီႈပွၵ်ႉတႃႈလူင်ထႅင်ႈသွင်လုၵ်ႈလႄႈ ၵူၼ်းမိူင်းလူႉတၢႆသွင်ၵေႃႉ မၢတ်ႇၸဵပ်းသွင်ၵေႃႉ၊ ႁိူၼ်းယေးၵူၼ်းမိူင်းလူႉၵွႆပႅတ်ႇလင်ၼႆၶႃႈ။ မိူၼ်ၼၼ်ၼင်ႇၵဝ်ႇ တႄႇဝၼ်းထီႉ 1 တေႃႇထိုင်ဝၼ်းထီႉ 11 လိူၼ်ဢွၵ်ႇထူဝ်ႇပႃႇၼႆႉ ၸွမ်းပိုၼ်ႉတီႈ ၸုမ်းသိုၵ်းတဢၢင်း TNLA ၵုမ်းၵမ် မိူၼ်ၼင်ႇ ဝဵင်းသီႇပေႃႉ၊ ၼမ်ႉသၼ်ႇ၊ မိူင်းလူင်၊ မိူင်းငေႃႉ၊ မိူင်းမိတ်ႈ တင်း ဝဵင်းၼမ်ႉတူႈ ၸိူဝ်းၼႆႉ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇလႄႈ ၼၢင်းယိင်း ပႃးၸဵမ်လုၵ်ႈဢွၼ်ႇ ၸိူဝ်းၼႆႉ မီးၵူၼ်းလူႉတၢႆ 28 ၵေႃႉ မၢတ်ႇၸဵပ်း 33 ၵေႃႉၼႆ လႆႈႁူႉၸွမ်းၶေႃႈပိုၼ်ၽၢဝ်ႇ ၸုမ်းသိုၵ်းတဢၢင်း TNLA ဝႆႉၶႃႈဢေႃႈ။ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉ ႁပ်ႉဢဝ်ၸုမ်ႈၶူးသူမ်ႇလဵတ်းပႃႇ ဢၼ်ၸုမ်းသိုၵ်းမိူင်းလႃး NDAA လူႇတၢၼ်းယဝ်ႉ ၶိုၼ်းႁေႃးတြႃးသေ တေပွၵ်ႈၶိုၼ်းမိူင်းၽူင်းၼႆၶႃႈ။ ပၢင်ယွင်ႈၵုင်ႇ မွပ်ႈဢၢပ်ႈၸုမ်ႈၶူး တၢၼ်းထိုင်ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉၼႆႉ ၸုမ်းသိုၵ်းမိူင်းလႃး NDAA ၸတ်းႁဵတ်းၼႂ်းဝၼ်းထီႉ 8 ထိုင်ဝၼ်းထီႉ 12 လိူၼ်ဢွၵ်ႇထူဝ်ႇပႃႇ ပီ 2025 မီးၵူၼ်းမႃးဝႆႈသႃ ၵိုၼ်းၶွၼ်ႈတင်းၼမ်ၼႆၶႃႈ။ ဝၼ်းထီႉ 10 ၼႆႉ တေမီးၶၢဝ်းတၢင်းမႃးတီႈမိူင်းလႃးႁေ ဝၼ်းထီႉ 11 ဝၼ်းထီႉ 12 ၼႆႉ တေမီးတီႈမိူင်းလႃး။ ၼၼ်ႉၼႃႇ ပေႃးမႃးၽႅဝ်မိူင်းလႃးလႄႈ တေပႆၵႆႉၵႂႃႇၼွၼ်းတီႈၼၼ်ႈၼႃႇ။ ႁူဝ်ပဝ်ႈလူင်ၼႆႉလႄႈ မႃးတီႈပၢင်ယွင်ႈယေႃး တီႈထၢတ်ႈလူင်မိူင်းလႃး မႃးၵူၼ်းတင်းၼမ်ၵေႃႈ လႆႈဝႆႈလႆႈသႃ ၸွမ်းတႃႈၸွမ်းတၢင်းၶွင်ႁေ ပၢင်ဝႃႈ ပေႃးမႃးထိုင်တီႈထၢတ်ႈလူင်ယဝ်ႉ ပေႃးၼႆၵေႃႈ ပိူင်လူင်မႃးၼႆႉ ဝၼ်းထီႉ 12 တေမီးပၢင်ယွင်ႈယေႃး ၶူးဝႃးပေႃႈသိၼ်ထမ်းဝုၼ်းၸုမ်ႉႁဝ်းၼၼ်ႉၼႃႇ တီႈမိူင်းလႃးၼၼ်ႉၼႃႇ။ ဝၢႆးပၢင်ယွင်ႈၵုင်ႇ မွပ်ႈဢၢပ်ႈၸုမ်ႈၶူးၼၼ်ႉ ၶူးဝႃးၸဝ်ႈ သိုပ်ႇႁေႃးထမ်းတီႈဝဵင်းၵဵင်းတုင်ယဝ်ႉ ၸင်ႇတေပွၵ်ႈၶိုၼ်းတီႈမိူင်းၽူင်း ဝဵင်းတႃႈၶီႈလဵၵ်း။ ဝၢႆးၼၼ်ႉ တေမီးၶၢဝ်းတၢင်းထႅင်ႈတီႈလႂ်ၼႆၼၼ်ႉ ယင်းပႆႇလႆႈႁူႉတႄႉတေႃးၼႆၶႃႈ။ ပွၵ်ႈၼၼ်ႉ ၶူးဝႃးပေႃႈသိၼ်ထမ်းဝုၼ်းၸုမ်ႉ ယူႇလီပဵၼ်ၼႃႇ ၶႅမ်ႉလႅပ်ႈလီငၢမ်း။ ဝၼ်းဢွၵ်ႇထမ်း ႁဝ်းပၢင်မိူဝ်ႈဝၼ်းထီႉ 7 ၼၼ်ႉတႄႉ ၶူးဝႃးပေႃႈလႆႈလၢတ်ႈဝႆႉဝႃႈ ဝၼ်းထီႉ 12 တႄႉ တေမီးပၢင်ယွင်ႈယေႃးတီႈမိူင်းလႃး တေယူႇတီႈမိူင်းလႃး တေႃႇထိုင်ဝၼ်းထီႉ ၶမ်ႈ 12 ၼၼ်ႉၼေႃႈ။ ပေႃးဝၼ်းထီႉ 13 ပေႃးၼႆ တေသိုပ်ႇၶၢဝ်းတၢင်းမႃးၵဵင်းတုင် မႃးမဵတ်ႉတႃႇထမ်ႇမတြႃးပၼ်တီႈၵဵင်းတုင်ႁေ ပေႃး 14 ၸင်ႇလုၵ်ႉတီႈၵဵင်းတုင် ၶိုၼ်းလူင်းမႃးတီႈမိူင်းၽူင်း။ လၢတ်ႈတေႃႇထိုင်မိူင်းၽူင်းၼႆႉ ၶၢဝ်းတၢင်းမၼ်းၸဝ်ႈတႄႉ ဢၼ်တၢင်းၼႃႈၼႆႉ ပႆႇလၢတ်ႈႁႃႉ။ ပေႃးမႃးၽႅဝ်မိူင်းၽူင်း ဢဝ်ၶၢဝ်းတၢင်းတၢင်းၼႃႈ ၸင်ႇမႄးလၢတ်ႈထႅင်ႈဝႃႈၼႆၵူၺ်း။ ၸဝ်ႈသိၼ်ထမ်း ၶူးဝႃးဝုၼ်းၸုမ်ႉၼႆႉ ပဵၼ်ၸဝ်ႈဢၼ်ၶဝ်ႈၵျၢင်ႉၵမ်တြႃးၼႂ်းထမ်ႈ ၽွင်းၶၢဝ်းၼႂ်းဝႃႇသႃမႃး ၸဵမ်မိူဝ်ႈၽွင်းဢႃႇယုၸဝ်ႈတိုၵ်ႉလဵၵ်ႉ။ တေႃႇထိုင်မႃးပီၼႆႉ ၸဝ်ႈလႆႈၶဝ်ႈၵျၢင်ႉၵမ်တြႃး မီးဢမ်ႇယွမ်း 40 ပွၵ်ႈယဝ်ႉ။ မိူဝ်ႈဝၼ်းထီႉ 31 လိူၼ်ၸူႇလၢႆႇ ပီ 2022 ၼၼ်ႉ ၶူးဝႃးၸဝ်ႈဢွၵ်ႇထမ်ႈလွင်ႈၵျၢင်ႉၵမ်တြႃး 3 ပီ 3 လိူၼ် 3 ဝၼ်း တီႈထမ်ႈမိူင်းၵႅတ်ႇ ၸႄႈဝဵင်းမိူင်းသၢတ်ႇၼၼ်ႉသေ ဝၢႆးၼၼ်ႉ ပၢႆးယူႇလီၸဝ်ႈဢမ်ႇတဵမ်ထူၼ်ႈလႄႈ ၵႆႉလႆႈၵႂႃႇယူတ်းယႃတူဝ်တီႈမိူင်းထႆးလၢႆပွၵ်ႈ။ ၵူၺ်းၵႃႈ ပီၼႆႉ ၶူးဝႃးဢွၵ်ႇထမ်ႈလွင်ႈၵျၢင်ႉၵမ်တြႃး ၼႂ်းဝႃႇ 3 လိူၼ်သေတႃႉ ပၢႆးယူႇလီၸဝ်ႈ ပဵၼ်ဢၼ်ၶႅမ်ႉလႅပ်ႈလီငၢမ်းဝႆႉယူႇၼႆၶႃႈ။ တီႈလႅၼ်လိၼ်တႆးထႆး ဝဵင်းတႃႈၶီႈလဵၵ်းၼႆႉ ၽူႈလၵ်ႉၸၵ်ႉၶုတ်းလိူင်ႇၼမ်မႃး ၵူႈမိုဝ်ႉၵူႈဝၼ်း။ ၵူၼ်းလႄႇၽွင်းၵၢင်ၶမ်ႈၵၢင်ၶိုၼ်းၸိူဝ်းၼႆႉၵေႃႈ ယင်းၺႃးယိုဝ်းထိုင်တီႈလႆႈလူႉတၢႆလူးၵွၼ်ႇၼႆၶႃႈ။ တီႈဝဵင်းတႃႈၶီႈလဵၵ်းၼႆႉ ၵူၼ်းၸၢႆးၵေႃႉၼိုင်ႈ ၵႂႃႇလႄႇၵၢင်ၶမ်ႈ ဝၼ်းထီႉ 8 လိူၼ်ဢွၵ်ႇထူဝ်ႇပႃႇ ပီ 2025 ၼၼ်ႉသေ ၽွင်းမၼ်းပွၵ်ႈၶိုၼ်းႁိူၼ်းၼၼ်ႉ ၺႃးၵူၼ်းဢမ်ႇႁူႉၾၢႆႇသွင်ၵေႃႉ ၶီႇၵႃးသီလမ်ယဝ်ႉ ဢဝ်ၵွင်ႈမႃးယိုဝ်းသႂ်ႇလႄႈ လႆႈမၢတ်ႇၸဵပ်းႁၢဝ်ႈႁႅင်း ထိုင်တီႈလႆႈလူႉတၢႆၼႆၶႃႈ။ ၸႂ်ႈဢေႃႈ ၸႂ်ႈဢေႃႈ မၼ်းပဵၼ်ၵၢင်ၶမ်ႈ ဝၼ်းထီႉ 8 ပရမၢၼ်း 8 မူင်းၶိုင်ႈ မၼ်းမႃးၵိုတ်းတၢင်းၼႃႈႁိူၼ်းမၼ်းၼႆလႄႈ မီးၵႃးမႃးၸွမ်းၵူၼ်ႈၼႆႁႃႉ မၼ်းၺႃးဢဝ်ၵွင်ႈယိုဝ်းတၢႆၵႂႃႇယဝ်ႉၼႆ ပေႃးဝႃႈမၼ်းၺႃးလၢႆ တီႈၵွၵ်းႁူၼႆႉပဵၼ်သွင်လၢႆးဢႃႉ လႄႈၵေႃႈတီႈတၢင်းတႂ်ႈၼႆႉပဵၼ်ႁႃႈလၢႆးၼႆႉပေႃး။ ၵူၼ်းဢၼ်လူႉတၢႆၵႂႃႇၼႆႉ ၸိုဝ်ႈႁွင်ႉ ၸၢႆးဢွင်ႇၶမ်း ဢႃႇယု 35 ပီ ယူႇပွၵ်ႉသၼ်သၢႆးတႂ်ႈ ဝဵင်းတႃႈၶီႈလဵၵ်း။ ၵူၼ်းမႃးယိုဝ်းၼၼ်ႉ ပဵၼ်ၽႂ် ယူႇဝႆႉတီႈလႂ်ၼႆ တေႃႇထိုင်ယၢမ်းလဵဝ် ယင်းပႆႇမီးၽႂ်ႁူႉၸွမ်း။ ယွၼ်ႉၼၼ် ၵူၼ်းမိူင်းပိုၼ်ႉတီႈၶဝ် တိုၵ်ႉလႆႈမႆႈၸႂ်လွင်ႈႁူမ်ႇလူမ်ႈ တႃႇၵႂႃႇမႃး ၽွင်းၵၢင်ၶမ်ႈၵၢင်ၶိုၼ်းၼႆၶႃႈ။ လႆႈၼၼ်ႉၼေႃႈ လႆႈသတိ လႆႈသတိၵေႃႈ မိူၼ်ၼင်ႇဝႃႈ ပေႃးၵၢင်ၶမ်ႈၵၢင်ၶိုၼ်းၼႃႇၼႆ ႁဝ်းၵေႃႈဢမ်ႇႁတ်းဢွၵ်ႇၵႂႃႇႁႄႉ လိူၵ်ႈလိူၵ်ႈလိူင်ႇလိူင်ႇၼၼ်ႉၼႃႇၼေႃႈ။ မၼ်းမိူၼ်မိူဝ်ႈၵူႈပွၵ်ႈၼၼ်ႉၼႃႇ။ ၵၢၼ်ၵႃႉၵၢၼ်ၶၢႆၵေႃႈ တေလႆႈဝႃႈ ၸႂ်ႈတူၵ်းလူင်းမႃးဢဝ်ၼမ်တႄႉတႄႉ။ ၵူၼ်းႁၢႆႉၵေႃႈလိူင်ႇမႃး ၽူႈလၵ်ႉၽူႈလိူတ်ႈၵေႃႈလိူင်ႇမႃး ၸိူင်ႉၼႆဢေႃႈ။ ဢေႃႈ ၸႂ်ႈဢေႃႈ ဝၼ်းမိူင်းလီမႃးၶိုၼ်းလႄႈ တေၶႅၼ်းယူႇၶႃႈ။ တီႈဝဵင်းတႃႈၶီႈလဵၵ်းၼႆႉၵူၺ်းၼင်ႇၵဝ်ႇ ဝၼ်းထီႉ 5 လိူၼ်ဢွၵ်ႇထူဝ်ႇပႃႇ ပီ 2025 ၼႆႉၵေႃႈ လူတ်ႉၵႃးၽႃႇၺႃးၵၼ်ယဝ်ႉ ၵူၼ်းႁေႃႈၵႃးသမ်ႉ ႁေႃႈလႅၼ်ႈပၢႆႈလႄႈ ၽႃႇၺႃးထႅင်ႈလူတ်ႉၵႃးလၢႆလမ်း မီးၵူၼ်းလူႉတၢႆထႅင်ႈႁႃႈၵေႃႉ မၢတ်ႇၸဵပ်းႁႃႈၵေႃႉယဝ်ႉပွၵ်ႈၼိုင်ႈၼႆၶႃႈ။ ဝဵင်းတႃႈၶီႈလဵၵ်းၼႆႉ ပဵၼ်ဝဵင်းဢၼ်တိတ်းၸပ်းလႅၼ်လိၼ် ၵူၼ်းတၢင်ႇတီႈသီႇလႅၼ်မႃးယူႇသဝ်းၼမ် ပၢင်တေႃႇလွင်းယႃႈမဝ်းၵမ် ၵဵမ်းဢွၼ်ႇလၢႆးလႄႈ ၵၢၼ်လွၵ်ႇလႅၼ်ငိုၼ်းၸႃးၽႅၼ်ႉၸိူဝ်းၼႆႉၵေႃႈလိူင်ႇ လိူဝ်ၼၼ်ႉ ၵၢၼ်ၽိတ်းမၢႆမီႈၸိူဝ်းၼႆႉၵေႃႈမီးတင်းၼမ်။ ယွၼ်ႉၼၼ်လႄႈ ၽူႈလၵ်ႉၸၵ်ႉၶုတ်ႈလိူင်ႇၼမ်မႃးႁႅင်းသေ ၵႆႉမီးလွင်ႈပိုတ်းယိုဝ်းၶႃႈႁႅမ်ၵၼ်မႃး။ သိုၵ်းမၢၼ်ႈလႄႈ ၸဝ်ႈၼႃႈတီႈၾၢႆႇပလိၵ်ႈၸိူဝ်းၼႆႉၵေႃႈ ဢမ်ႇသူႈတီႉၺွပ်းလႆႈၵူၼ်းႁၢႆႉ ဢၼ်ၽိတ်းပၵ်းပိူင်မၢႆမီႈၸိူဝ်းၼႆႉၼႆၶႃႈ။ ၸွမ်းသဵၼ်ႈတၢင်းၵႂႃႇမႃး မိူင်းတႆးပွတ်းၸၢၼ်းပွတ်းႁွင်ႇၼႆႉ ပဵၼ်ပၢင်တိုၵ်းဝႆႉလၢႆတီႈ။ ယွၼ်ႉၵူၼ်းမိူင်းဢွၼ်မႃးၸႂ်ႉသဵၼ်ႈတၢင်းလႃႈသဵဝ်ႈ မိူင်းၵိုင် တူၼ်ႈတီးလႄႈ ႁဵတ်းႁႂ်ႈသဵၼ်ႈတၢင်းလူႉၵွႆတင်းၼမ်ၼႆၶႃႈ။ ၵႂႃႇလႆႈ ၵႂႃႇလႆႈဢေႃႈ ဢၼ်တီႈယၢပ်ႇၵေႃႈမီးဢေႃႈ။ ၵွႆၼမ်ၼႆႉမီးဢေႃႈ လၢႆးၶႃႈပၢင်လူင်ၼႆႉ ၶႅၼ်းၵွႆဢေႃႈ။ ပေႃးပၢင်လူင်ၽၢႆႇပုၼ်ႉၼႆႉ မၼ်းၵေႃႈယၢပ်ႇဢေႃႈ။ ဢဝ်လူတ်ႉၵႃးၼမ်လင်ၶႃႈ ပွတ်းႁွင်ႇပွတ်းၸၢၼ်းမႃးၼႆၶႃႈၼႃႇ။ ၵူႈပွၵ်ႈၼႆႉ ပိူၼ်ႈၵႂႃႇၽၢႆႇပုၼ်ႉ ဢဝ်တီႈၽၢႆႇပုၼ်ႉ ပိူၼ်ႈမႃးၼႆၶႃႈ။ ၸႂ်ႈၶႃႈ တွၼ်ႈမၼ်းၼႆႉ တီႈလၢႆးၶႃႈပၢင်လူင်ၼႆႉ ၵႄႈၼႆႉ ၵႃးပိၵ်ႉၵေႃႈ ၸၢၼ်ႇၼိုင်ႈၼႃႇၸိူင်ႉၼႆ။ လွင်ႈၵႄႈပိၵ်ႉၼႆႉ ၵႄႈပိၵ်ႉၶႃႈ။ ပေႃးၵႃးလူင်ပေႃးမႃးၵႃႈလဵဝ်လႄႈ ၵႃးလူင်ပေႃးမႃးၶႃႈၼႃႇ ပေႃးၵႃးလူင်မႃးလႄႈ ပိၵ်ႉဢႃႈ။ ယၢမ်းလဵဝ် ၵူၼ်းမိူင်းထူပ်းတၢင်းယၢပ်ႇ တႃႇၵႂႃႇမႃးၸွမ်းသဵၼ်ႈတၢင်းသၢႆတၢင်းယဝ်ႉ သိုၵ်းမၢၼ်ႈသမ်ႉ ဢမ်ႇပၼ်လတ်းၶၢမ်ႈၵဵတ်ႉလၢၼ်ႇ ယၢမ်းၵၢင်ၶမ်ႈၵၢင်ၶိုၼ်းလႄႈ ၵမ်ႈၽွင်ႈလႆႈၼွၼ်းလိုဝ်ႈၸွမ်းတၢင်းၵေႃႈမီးၼႆၶႃႈ။ ထုင်ႉသၢမ်ၼႆႉ ပႆႇမီးၶႃႈ ဢဝ်ၵွင်သၢႆးမႃးၵွင်ဝႆႉ တႄႉၶိုၼ်းဢႃႈ။ ၵွင်သၢႆးၶဝ်ၵွင်ဝႆႉ ႁိုင်ၼႃႇဝႃႈ။ ၼႆႉၶဝ်ပႆႇမီး လုၵ်ႉလၢၵ်ႈၶႅၼ်းၼႃႇ ၶဝ်ပေႃးၽူၼ်မႃးလႄႈ လုၺ်းၼမ်ႉၼႆႉဝႃႈ ပဵၼ်လုၵ်ႈၵွၼ်ႇလွၵ်းၶႃႈ တၢင်းၼႂ်းၼမ်ႉၼၼ်ႉၼႃႇ ၵွၼ်ႇလႅပ်ႈၼႆႉ ၶႅၼ်းၼႆႉၼႃႇ။ မၼ်းၼၼ်ႉၵေႃႈဝႃႈ ၶဝ်ၵႂႃႇၶႂၢႆးၼႆၼႃႇ ဝႃႈၵႃႈၼၼ်ႉ မၼ်းၵႂႃႇၵၼ်သွင်သၢမ်ၼႆၼၼ်ႉၼႃႇ ဝႃႈတၢင်းပိၵ်ႉၵႂႃႇသင်ဝႃႈၼႆႉ တၢင်းလမ်းၼၼ်ႉၼႃႇ ၵမ်ႈၽွင်ႈလႆႈၼွၼ်းၸွမ်းတၢင်းၵေႃႈမီးၵွၼ်ႇၼႃႇ တၢင်းပိၵ်ႉၼႆႉ ၵွႆၼႆႉ။ ဢေႃႈ ပေႃးၶဝ်မီးဝႆႉၼႂ်းၵႅၼ်ႇလီၼႃႇ ၸဝ်ႈၵႃႈ တၢင်းတီႈၽၢႆႇၼႆႉ ပိူၼ်ႈတီႈၶူၵ်ႉမွင်းဢႃႈ သင်ဝႃႈၼႆႉ မၼ်းၼၼ်ႉ ပေႃးဢမ်ႇပူၼ်ႉၼႆ လႆႈၼွၼ်းၸွမ်းတၢင်းၼၼ်ႉၼႃႇ ၵႃႈၼႃႇ။ သဵၼ်ႈတၢင်းလူႉၵွႆႁႅင်းသေတႃႉ သိုၵ်းမၢၼ်ႈသမ်ႉ ဢမ်ႇမႄးၵုမ်းလုမ်းလႃးၶိုၼ်းၵူၺ်းဢမ်ႇၵႃး တိုၵ်းယွၼ်းငိုၼ်းၵဵပ်းၶွၼ်ႇၵူၼ်းမိူင်း ပႃးၸဵမ်ၵူၼ်းႁေႃႈလူတ်ႉၵႃးၸိူဝ်းၼႆႉတင်းၼမ်ၼႆၶႃႈ။ တႄႉႁဝ်းၶႂ်ႈလၢတ်ႈဝႃႈ ၶွၼ်ႇၼႆႉ ၶွၼ်ႇႁဝ်း မိူၼ်ၼင်ႇၵႃးႁဝ်းသွင်ႇဢဝ် တီႈၵဵတ်ႉႁဝ်းသွင်ႇ ၵုမ်ႇႁဝ်းသွင်ႇ မိူၼ်ႁဝ်းတၢင်ႇၵၼ်ၶဝ်ႈ 30 ၼႆႉ ၶဝ်ဝႃႈယွၼ်း ၶႂ်ႈယွၼ်း 1 ထူင် 1 ႁဵင် ဢဝ်ၸွမ်းတၢင်းၵေႃႈ ႁဝ်းၵေႃႈ ၵႂႃႇမႃး တႃႇသေႇၵၼ်ၼႃႇ မိူၼ်ၼင်ႇ 1 လိူၼ်ႁဝ်းၵႂႃႇ 30 ဝၼ်းၼႆႉၵေႃႈ ႁဝ်းၵႂႃႇပၼ်တႃႇသေႇ ၵူၺ်းၼႃႇ ၵေႃႈလႄႈၼႆႉ ႁဝ်းၶႂ်ႈယွၼ်း 1 ထူင် 1 ႁဵင်ၼႆႉ 10,000 ဢဝ်ၵႂႃႇၵႂႃႇမႃးမႃးၵေႃႈ ဢမ်ႇပေႃး ၶႅၼ်းၼမ်ယဝ်ႉၶွၼ်ႇ ၸဝ်ႈ ၸဝ်ႈ။ သဵၼ်ႈတၢင်းၵႂႃႇမႃးၵႃႉၶၢႆ ၼႂ်းၵႄႈမိူင်းတႆးပွတ်းၸၢၼ်းပွတ်းႁွင်ႇၼႆႉ ၵွၼ်ႇသိုၵ်းမၢၼ်ႈပႆႇယိုတ်းမိူင်းတႄႉ ၵူၼ်းမိူင်းဢွၼ်ၸႂ်ႉတိုဝ်းသဵၼ်ႈတၢင်းတူၼ်ႈတီး လွၵ်ႉၸွၵ်ႇ ၵျွၵ်ႉမႄး လႃႈသဵဝ်ႈၵူၺ်းဢမ်ႇၵႃး ၵႂႃႇမႃးၸွမ်းသဵၼ်ႈတၢင်းတူၼ်ႈတီးမိူင်းၵိုင် လႃႈသဵဝ်ႈၵေႃႈလႆႈ။ လိူဝ်ၼၼ်ႉ လုၵ်ႉတီႈဝဵင်းလိူဝ်ႇ မႃးဝဵင်းလႃႈသဵဝ်ႈၵမ်းသိုဝ်ႈၵေႃႈလႆႈထႅင်ႈ။ ၵူၺ်းၵႃႈ ယၢမ်းလဵဝ်တႄႉ ၼႂ်းမိူင်းတႆးပွတ်းႁွင်ႇ တီႈဝဵင်းၵျွၵ်ႉမႄး သီႇပေႃႉ ၼွင်ၶဵဝ် ၼမ်ႉတူႈလႄႈ မိူင်းမိတ်ႈၸိူဝ်းၼႆႉ ငဝ်းလၢႆးၵၢၼ်သိုၵ်း ဢမ်ႇၼိမ်သဝ်းၵူၺ်းဢမ်ႇၵႃး မၢင်တီႈမၢင်ဝဵင်း သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်း ၸႂ်ႉၵွင်ႈလူင်ပွႆႇမၢၵ်ႇသႂ်ႇ ဢမ်ႇထၢတ်ႇဢမ်ႇဝၢႆးလႄႈ ၵူၼ်းမိူင်းၶဝ် ဢွၼ်ၵၼ်ၸႂ်ႉတိုဝ်း သဵၼ်ႈတၢင်းတူၼ်ႈတီးမိူင်းၵိုင် လႃႈသဵဝ်ႈၸိူဝ်းၼႆႉ ၼမ်မႃးလိူဝ်ၵဝ်ႇၼႆ ၵူၼ်းႁေႃႈလူတ်ႉၵႃးၶဝ် လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႆႉၶႃႈဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်း ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈမီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈၵၢင်ၶမ်ႈ၊ တီႈသျၢၼ်းၼိဝ်း ၾဵတ်ႉသ်ပုၵ်ႉ ၽဵတ်ႉ တင်း ထႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၶႃႈဢေႃႈ။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။